သိုဝ်ႉႁွႆးတီႈၽၢင် ဢၢႆႈလမ်ဢၢႆႈ မႃးလႄႈ ဢၢႆႈၵေႃႉၵေႃႈ မႃးလႄႈ ဢဝ်ၵႃးႁႃးမႃးလႄႈ ဢၢႆႈ။ ႁဵတ်းၼႆၵေႃႈ မေႃႈ လူဝ်ႇပွႆႇသႂ်ႇ ပွႆႇသႂ်ႇၼႂ်းၵႃး ႁဵတ်းၼႆ။ လူဝ်ႇလူဝ်ႇ ဢူၺ်း လုၵ်ႈလၢၼ်ၼႃႇႁေး မိူဝ်ႈၼႆႉ ဢူဝ်း ဢၢႆႈၸွႆႉၶဝ်ၼႃႇ။ ၶႂ်ႈၸႂ်ႉပႆလႄႈ လၵ်ႉၵူၺ်ႈ ၶိုင်လၵ်ႉၵူၺ်ႈ ၼွင်ႉၼႆႉ ဢၢႆႈၶီႈလၵ်ႉၼႆႉၼႃႇ ထႆႇၶႅပ်းႁၢင်ႈၶိူဝ်ဝႆႉလူး ၶိုၼ်းလႆႈၺႃးၵိၼ်ၶၼ်ၶိူဝ်ဝႆႉ။ ၼႃႈလီႁဵတ်းႁင်းပိူၼ်ႈၼႃႇမေႃႈ ၵူၼ်းၼႆႉ ၸၼ်ၵႂႃႇလႄႈ ႁႂ်ႈၵေႃႉၵဝ်ဝႆႉ ၼမ်ၼႃႇၵူၺ်း ၸၼ်ၵႂႃႇလႄႈ ဢၢႆႈ ၼႄႇ လႄႈ တႆးၵေႃႉမၼ်းၵေႃႈ ယူႇတၢင်းၼႆႉသေ ၸၼ်မႃး ၸၼ်မႃး ႁႃႉ လႆႈယဝ်ႉ မႂ်းၵေႃႈ မႆႈလႆႈႁႃးလႄႈ ဝႃႈၼႆလႄႈ ၶႃၵေႃႈ ဢဝ်ၵႃးမႃးသေ သွင်ႇၵႂႃႇ ပႂ်ႉထႃႈဢၢႆႈၸွႆႉတၢင်းဝႃႈႁေး။ လူဝ်ႇ ဢၢႆႈၸွႆႉၵေႃႈ ၵႅမ်ႇႁူႉဢမ်ႇႁၼ်ၼႄႇ။ ဢၼ်ၼႆႉ ဢူဝ်း ဢၼ်ၼႆႉ ၵူၺ်ႈႁၢႆၵၢင်လႂ်မူတ်းလႄႈမႃး။ ဢၢႆႈ ၵူၺ်ႈၵၢင်လႂ်မူတ်းလႄႈ။ ဢမ်ႇႁူႉ ဢမ်ႇႁူႉ ဢမ်ႇႁၼ်။ ၵဝ်ၼႆႉႁၼ်ၼႃႇၼႆၼေႃႈ။ လုၵ်ႉၵေႃႈဢမ်ႇၸၢင်ႈသႂ်ႇၵၼ်လႄႈၵေႃႈမႃး။ ဢၢႆႈၸွႆႉၵေႃႈ ယင်းမႃးၼႆႉ သွၵ်ႈမၼ်းၶႂ်ႈသွၵ်ႈတူၺ်းၵေႃႈၼႆ လႄႈ ဢၢႆႈလၢႆးသၢႆၼႆႉၵေႃႈ ႁၼ်ယဝ်ႉ။ ဢၢႆႈၸွႆႉၶႃႈၼႆႉ ၶႂ်ႈၸႂ်ႉဝႆႉမႃး။ ၵဝ်ယဝ်ႉ ၵူၺ်းၼႆႉ ႁႃမႃးငိုၼ်းၼႆႉ ဝႃႈၼႆ မႃးသိုဝ်ႉၵၼ်ၼႆၵေႃႈ 500,000 ၼႆႉ ဢဝ်မႃးငိုၼ်းၼႆႉ ဝႃႈၼႆ လႄႈ လမ် ႁၢႆၵၼ်လႄႈမႃး ၵူၺ်းဝႃႈၼႆ ၵဝ်ယဝ်ႉၼႆမႃး ဝႃႈၼႆ လႄႈ ၸွႆႉၵေႃႈ ႁဵတ်းၵၼ် ဢဝ်ငိုၼ်းဢွၵ်ႇမႃး ယိုၼ်ႈပၼ်ၸဝ်ႈ ဢူဝ်ႇၶေႇ ဢူဝ်ႇၶေႇ ၵႂႃႇမိူဝ်းၼႃႈ ဢၢႆႈၸွႆႉၵေႃႈ ဝႃႈၼႆ လႄႈ လမ်ၵေႃႈ ၼႆႉ ႁႃၵေႃႈ ႁႃမႃးယူႇ ၵဝ်ၵႂႃႇမႃး ၽႂ်ၼႆႉ လႃႈလီႈၶဵတ်ႇလႆႈမႃး ဝႃႈၼႆ ၼႆႉ ၸႂ်ႈၵေႃႈ ပႆလူင်းမႃး ပႆလူင်းမႃးတၢင်းၼႆႉ ပႆလူင်းမႃးလႄႈ ပီႈလမ်ၼႆႉ ၶဝ်ၶိုၼ်ႈသၢမ်ၵွပ်ႈဝႆႉၼႆႉ မၼ်းၵေႃႈၼႆႉ ၵူၺ်းၼႆႉ ၼမ်ၼမ်ၼႆႉ ဝႃႈၼႆ လႄႈ ဢၢႆႈလၢႆးသႂ်ၼႆႉၵေႃႈ ပႆလူင်းမႃး တီႈဢၼ်မႃးလၢတ်ႈၸဝ်ႈမၼ်းယဝ်ႉ ႁေးၵေႃႈမႆႈတႄႉ လူဝ်ႇ ယိပ်းတင်းၽူင်းမႃး ဢူဝ်ႇၶေႇ မႃး မႃး မႃးလႄႈၵမ်း မႃးလႄႈၵမ်း ဝႃႈၼႆ ၵေႃႈႁၼ်သွင်တႃမိူဝ်ႈၵၼ်ၼႆႉ မႃးၼႆႉ ၼႆႉ ဢဝ်ႁၼ် ဢၢႆႈၸွႆႉၼႆႉ ၶႃၼႆႉ လၵ်ႉၼႃႇလူး ဝႃႈၼႆ။ ဢၢႆႈၸွႆႉၶႃၵေႃႈ လၵ်ႉမိူၼ်ၵၼ်ၼႆ ၼႆၵေႃႈ ႁၼ်လီလီၼႆၵေႃႈ ထၢႆႇဝႆႉၼႆ ဝႃႈၼႆ။ ဢၢႆႈၸွႆႉၼႆႉ လၢတ်ႈလီႁဵတ်းဢဝ်ၼႆ။ ဢူဝ်ႇၶေႇ ဢူဝ်ႇၶေႇ မႃးယိပ်းမိုဝ်းၵၼ်ၵွၼ်ႇ ဝႃႈၼႆ။ ငိုၼ်းၵေႃႈ ပၼ်ငိုၼ်းမၼ်း တၢင်းၵႃႈၵေႃႈ လႆႈၵႃႈမိူဝ်းမၼ်းၼႆၵေႃႈ ဝႃႈၼႆ။ လႄႈ ဢၢႆႈလမ်ၵေႃႈ ဢၢၼ်းၵႂႃႇၶႆႈ ဢၢႆႈၸွႆႉၶႃယဝ်ႉႁေး။ ဢၼ်ၼႆႉ ၶိုဝ်းလႃႈလီႈႁဵတ်းဢၼ်မႆႈမႃး ယူႇမႃးလၵ်ႉၵူၺ်ႈၵေႃႈၼႆၼႆႉ လူဝ်ႇ ၵူၺ်ႈႁွမ်ၵႃႈဝႃႈၵႃႈၼႆႉ ယူႇမႃးႁဵတ်းၼႆၵေႃႈၼႆ ဝႃႈၼႆလႄႈ ဢၢႆႈတႆးၵေႃႉၸဝ်ႈၵေႃႈ ပႆလူင်းမႃး မႃးပႂ်ႉၸွႆႉယူႇတီႈၼႆႈ မႃးပႂ်ႉဝႆႉၵၼ်ယူႇတီႈၵျွၵ်ႉႁူဝ်ႉၼႆႉယဝ်ႉဝႃႈႁေး။ ဢၢႆႈၸွႆႉၵေႃႈ လႅၼ်ႈဢွၵ်ႇမႃး လႅၼ်ႈဢွၵ်ႇမႃး ဢၢႆႈၸွႆႉၼၼ်ႉမႃးယဝ်ႉမႃး ၵေႃႈမေႃႁႆႈမူတ်း ဢၢႆႈၵေႃႉမႃး ပႃးမိုဝ်းၵၼ်မႃး ဢူဝ်ႇၶေႇ ၼႆႉ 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 ၼႆႉထႅင်ႈ ဝႃႈၼႆ ၼႆႉသႂ်ႇလေႃးၵၼ်ၼွႆႉၼေႃႈ ဝႃႈၼႆ။ လူဝ်ႇ ႁူၺ်ႇ ပၢတ်ႈၼႆႉတႄႉ ၵူၺ်ႈႁွမ်လၢႆလၢႆၼွႆႉၼေႃႈ မႃးသႂ်ႇၼႂ်းထူင်ၼႆႉ ဢၢႆႈ ၵမ်းမိူဝ်ႈႁူႉ ၵမ်းမိူဝ်ႈဢမ်ႇလႆႈယဝ်ႉၼႆ ဝႃႈၼႆ။ ပႆယိပ်းမိုဝ်းတႄႉ ဢမ်ႇလႆႈၼႆ မႃးသႂ်ႇၼႂ်းထူင်ၼႆႉ ဝႃႈၼႆ။ တႃႇမႃး ဝႃႈၼႆ ၸွႆႉၵေႃႈ ဝႃႈၼႆ လႄႈၼႆႉ တႃႇၵဝ်ၼႆႉ ၼႆႉ ၵေႃႈထူင်ထူင် ႁဵတ်းဢွၵ်ႇမႃးတႄႉ လူဝ်ႇ ဝႃႈ မိူဝ်း လူဝ်ႇလႆႈ လူဝ်ႇဢၢႆႈ သွင်ႁႃး မႃး မိူဝ်းဢၢႆႈ ဢၢႆႈ မႃးဢဝ်ထူင်ၵေႃႈဢဝ်ထူင် ၵေႃႈထူင်ထူင်ဝႃႈ မိူဝ်း ၵႃးၼႆႉၵေႃႈ ပႅတ်ႈၼႆ မိူဝ်း မူႇဢဝ်မၼ်းၼႃႇ မိူဝ်း လႆႈၵူၺ်ႈၵေႃႈပေႃး ဝႃႈၼႆ။ ၸႂ်ႈၶဝ် ပႆလူင်းမႃး ပႆ ဢူဝ်း ဢၢႆႈလမ် ဢၢႆႈလမ် ၸဝ်ႈၼၼ်ႉ ဢၢင်ႈၵႂၢင်ႈလႄႈၼႆႉ မႃး မႃးႁႃၵူၺ်ႈႁႃႉလူး မႃးႁႃၶႆႈၵူၺ်ႈႁႃႉလူး ဢမ်ႇၸႂ်ႈလၢႆးၼႆႉ ဢၢႆႈ ပႅပ်ႉဝႆႉ ပႅပ်ႉဝႆႉ ဢၢႆႈ လႆႈၼႆႉမိူဝ်း ၵမ်းႁႃႉႁၼ်ႁႃႉလႄႈ ၵွႆၶီႈႁႃႉၼႆႉ ဢမ်ႇလႆႈလူးၼႆႉ ၵူၺ်ႈမႃးၼႆႉ ၵႃႈၼႃႇၼႆႉႁူဝ် ဢၢႆႈလမ်ၵေႃႈ ႁၼ်မႃးသႂ်ႇ ပဵၼ်ၵႃႈဢၢႆႈၸွႆႉၶႃႈ ႁၼ်ၵႂႃႇလၵ်ႉၵူၺ်ႈမၼ်းယဝ်ႉႁေး ဢူဝ်း ၸႂ်ႈလီလီလူးၼႆႉ လူဝ်ႇၵႃးသီလႅင် ပဵၼ်လမ်းၼႆႉလီလီယဝ်ႉ ဢၢႆႈၶိုၼ်းၼႆႉ ၵႅၵ်ႉၵႅၵ်ႉမႃး ၵဝ်ၼႃႇႁေး မႅၼ်ႈဢဝ်လီလီယဝ်ႉ ဢၢႆႈၸွႆႉၶႃႈၼႆႉ လႃႈလီၶဵတ်းဢေႈ ဢၢႆႈၼႆႉ ၶိုၼ်းၺႃးၵိၼ်ၶၼ်ၶိုၼ်း ၶိုၼ်းလႆႈႁုၼ်ႉၼမ်ႉၶိုၼ်းၵႃႈ မိူဝ်ႈႁၼ်ၶိုၼ်းတႄႉ ဝႃႈၼႆလႄႈ ဢၢႆႈလမ်ၵေႃႈ ပႆလူင်းမႃးတၢင်းလင်ၼႆႉ ဢၢႆႈၸွႆႉၶဝ် ပႆႇႁူႉတူဝ် ဢူဝ်း ၵူၺ်းငဝ်လႄႈ မူတ်းလႄႈမႃး ၵႃးလမ်းၼႆႉလူး ဢူဝ်း ဢီႈသင်ၶႃႈ မီးၼႆၼႆႉ လူဝ်ႇတေဝႃႈ ပႅပ်ႉၵေႃႈ ၼႆငဝ်ႈၵႃႈ ၶိုၼ်းၼႆႉတႄႉ ၶိုၼ်းတေၺႃးၵိၼ်ၼမ်ႉၶိုၼ်းဝႆႉ ဝႃႈၼႆလႄႈ ၸွႆႉၶႃႈ တႆးၵေႃႉမၼ်းၵေႃႈ ပႆႇႁူႉတူဝ် ဢၢႆႈလမ်မႃး မီးယူႇတၢင်းလင်ၶႃႈၼႆႉ ဢၢႆႈၸွႆႉၵေႃႈ ၵႅင်ႈငွၵ်ႈတူၺ်း ဢဝ်ပႆႇမႃး ႁူဝ် ဢၢႆႈၸွႆႉလႆႈႁၼ်ယဝ်ႉႁေး ယင်းဢၢႆႈ ၼႆႉၼႆႉ မႂ်းတူၺ်းမႃး မိင်ႇလင်မႂ်းၼႆႉ ဝႃႈၼႆလႄႈ ဢၢႆႈၸွႆႉၶဝ် ၺႃးၵိၼ်ၶၼ်ၶႃႈ ၺႃးပီႈသၢင်ႇလမ်ၼႆႉ ၶိုင်ၵၢၼ်ၶႃႈ။